ၼပ်ႉယမ်ထိုင် ပီႈၼွင်ႉၽူႈၵူၼ်းလီႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်ၼႆႉၵေႃႈ ထၢမ်မႃးဝႃႈ သိူဝ်ၸဵတ်းပွတ်းၼႆႉ လႆႈသင်လၢႆလၢႆၶႃႈ ၶူးသြႃႇဝီႇတီႇပၼ်ၽွင်ႈၶႃႈၼႃႇ။ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးလၢတ်ႈၼႄလွင်ႈပိုၼ်းသိူဝ်ၸဵတ်းပွတ်းဢိတ်းၼိုင်ႈၶႃႈၼေႃႈ။ ဝၼ်းၼၼ်ႉၵေႃႈ မီးၵူၼ်းထၢမ်မႃး သိူဝ်ၸဵတ်းပွတ်းၼႆႉ မီးမႃးၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းယူႇၶႃႈႁႃႉ၊ ဢမ်ႇၼၼ်ၵေႃႈ တိုၵ်ႉႁႃမီးၵူၺ်းၶႃႈႁႃႉ ၼႆၶႃႈၼေႃႈ။ လွင်ႈၼႆႉၼႃႇ မိူဝ်ႈၶႃႈတိုၵ်ႉတေၸၢၼ်ႈလဵပ်ႈႁဵၼ်း ၵၢၼ်ပပ်ႉဢၢင်းပပ်ႉတဵၼ်း မိူဝ်ႈပူၼ်ႉမႃး 10 ပီပၢႆၼႆႉၶႃႈ ယၢမ်ႈႁၼ်ၼႂ်းပပ်ႉၵဝ်ႇ ပပ်ႉဢၢင်းတႆးႁဝ်းၵူႈပွၵ်ႈၶႃႈၼေႃႈ တေမီးဝႆႉ သိူဝ်ၸဵတ်းပွတ်း လိင်းၸဵတ်းပွတ်းၼႆႉ တေမီးဝႆႉသွင်တူဝ်။ ၼႂ်းၼၼ်ႉၼႃႇ သိူဝ်ၸဵတ်းပွတ်းၼႆႉၼႃႇ ထႅင်ႈပပ်ႉၼိုင်ႈသမ်ႉ ပဵၼ်ၼႂ်းၸၢဝ်းသိူဝ်ယဵၼ်းၶႃႈၼေႃႈ၊ ပဵၼ်ၼႂ်းၸၢဝ်းသိူဝ်ယဵၼ်း။ ႁဝ်းၶႃႈတေမႃးၶႆႈၼႄလွင်ႈသိူဝ်ယဵၼ်းဢိတ်းၼိုင်ႈ မိူဝ်ႈပူၼ်ႉမႃးမွၵ်ႈ 20 ပီပၢႆ ယၢမ်ႈမီးမႃးတီႈႁိမ်းၸမ် တီႈဢၼ်ႁဝ်းၶႃႈယူႇၼၼ်ႉၼၼ်ႉၶႃႈၼႃႇၼေႃႈ။ ၼႂ်းၼၼ်ႉၼႃႇ မီးၵူၼ်းၵေႃႉၼိုင်ႈ လႆႈသမ်ႉဝႆႉ သိူဝ်ၸဵတ်းပွတ်းဢၼ်ၼႆႉဢေႃႈၶႃႈ၊ လႄႈ လႆႈၵႃႇထႃႇဝႆႉ ၵႃႇထႃႇသိူဝ်ယဵၼ်း။ ၶဝ်ယူႇတီႈဝၢၼ်ႈၼွၵ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈ မၼ်းတေၵၢၼ်လႃႈထိူၼ်ႇ မၼ်းတေၵႂႃႇၼႂ်းထိူၼ်ႇၼႃႇ မၼ်းလွၼ်ႉၶူဝ်းမၼ်းပႅတ်ႈမူတ်းၶႃႈ။ လွၼ်ႉၶူဝ်းမၼ်းယဝ်ႉ ဢဝ်တမ်းဝႆႉတီႈၽၵ်းတူႁိူၼ်းမၼ်းၼၼ်ႉ ၸႂ်ႉမေးမၼ်းပႂ်ႉတူၺ်း ယႃႇပေပၼ်ၽႂ်မႃးယႃႉၼႃႇ။ ပေႃးဝႃႈႁဵတ်းၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈၶူၼ်ႉသိူဝ်ၸဵတ်းပွတ်း တီႈဢၼ်မၼ်းသမ်ႉဝႆႉၼၼ်ႉ လွၼ်ႉၵႃႇထႃႇမၼ်းယဝ်ႉၼႆၵေႃႈ လႅၼ်ႈၶဝ်ႈၵႂႃႇၼႂ်းထိူၼ်ႇ ယဵၼ်းပဵၼ်သိူဝ်ၵႂႃႇ။ ထိုင်တီႈဝႃႈမၼ်းပဵၼ်သိူဝ်ၵႂႃႇယဝ်ႉၼႆ ၵႂႃႇႁႃတူဝ်ထိူၼ်ႇၼၼ်ႉၶႃႈၼႃႇၼေႃႈ၊ လႆႈၵၢင်မႃး လႆႈၽၢၼ်းမႃး လႆႈမူမႃး ၵၢပ်ႈလူင်မႃးယဝ်ႉၼႆ မေးမၼ်းၸင်ႇၵွႆႈဢဝ်ၶူဝ်းမၼ်းၼႄ မၼ်းၵေႃႈၶိုၼ်းယဵၼ်းပဵၼ်ၵူၼ်းမႃးၶႃႈ။ ဢၼ်ၼႆႉ ၵူၼ်းထဝ်ႈၵူႈပွၵ်ႈၶဝ်လၢတ်ႈၶႃႈၼေႃႈ။ ဢၼ်ၼႆႉ မိူဝ်ႈပူၼ်ႉမႃး 20 ပီပၢႆၼႆႉၵူၺ်းၶႃႈ ယၢမ်ႈမီးမႃးၼၼ်ႉၶႃႈၼႃႇၼေႃႈ။ ပိုၼ်းသိူဝ်ယဵၼ်း ပိုၼ်းသိူဝ်ယဵၼ်းၼႆႉ ပဵၼ်ၼႂ်းၸၢဝ်းၶိူဝ်းတႆးႁဝ်း ယၢမ်ႈမီးမႃး။ ဢၼ်ၼႆႉ လၢတ်ႈလွင်ႈသိူဝ်ယဵၼ်းဢိတ်းၼိုင်ႈ။ ယဝ်ႉၵေႃႈ သိူဝ်ၸဵတ်းပွတ်းၼႆႉၼႃႇ မိူဝ်ႈၵူႈပွၵ်ႈ ၼႂ်းပပ်ႉ ပၢၼ်ပူႇပၢၼ်မွၼ်ႇႁဝ်းၵူႈပွၵ်ႈၼႃႇ မၼ်းတေမီးၸဵတ်းတွၼ်ႈၶႃႈၼေႃႈ။ တေပဵၼ်ဢၢင်းမူၼ်းမူၼ်းၼႆႉၵေႃႈ တေမီးဝႆႉတိၼ်သိူဝ် ႁူဝ်သိူဝ် တူဝ်သိူဝ်ၼႃႇ မၼ်းတေမီး ပဵၼ်ဢၢင်းမူၼ်းမူၼ်းၼႆႉ ပဵၼ်လွၵ်းသီၸဵင်ႇဝႆႉ။ ၼႂ်းၼၼ်ႉၼႃႇ ပေႃးဝႃႈပဵၼ်ဢၢင်းသမ်ႉၶႃႈၼေႃႈ ပဵၼ်ဢၢင်းသမ်ႉ ပေႃးဝႃႈတေသမ်ႉၵွၵ်းႁူဝ်သိူဝ်ၼႆ တေလႆႈသမ်ႉတီႈၵွၵ်းႁူဝ်၊ ပေႃးဝႃႈမိုဝ်းၽၢႆႇသၢႆႉသိူဝ်ၼႆၵေႃႈ တေလႆႈသမ်ႉမိုဝ်းၽၢႆႇသၢႆႉၽၢႆႇၶႂႃ တိၼ်ၽၢႆႇသၢႆႉၽၢႆႇၶႂႃ မၼ်းတေမီးၸဵတ်းပွတ်း သမ်ႉၸိူင်ႉၼၼ်ၶႃႈ။ ၼႂ်းၼၼ်ႉၼႃႇ မိူဝ်ႈပူၼ်ႉမႃး 3 ပီၼႆႉ သမ်ႉမီးသြႃႇၵေႃႉၼိုင်ႈ ၽႅဝ်မႃးတီႈၶႃႈ။ ၽႅဝ်မႃးတီႈၶႃႈယဝ်ႉၼႆ မႃးယွၼ်း တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ၊ မႃးလဵပ်ႈႁဵၼ်းတီႈဢၼ်ႁဝ်းၶႃႈႁဵတ်း ဢၼ်ႁဝ်းၶႃႈသၢင်ႈၼႆႉ ၸုမ်ႇယမ်တီႈႁဝ်းၶႃႈ။ ယဝ်ႉၵေႃႈ သြႃႇၵေႃႉၼၼ်ႉ မႃးယွၼ်းၼၼ်ႉၶႃႈၼႃႇၼေႃႈ ႁႂ်ႈႁဵတ်းဢၢင်းသိူဝ်ၸဵတ်းပွတ်း ႁႂ်ႈႁူမ်ႈပဵၼ်တူဝ်လဵဝ် ယႃႇပေႁႂ်ႈလႆႈသမ်ႉတဵတ်းတီႈၸိူင်ႉၼၼ်။ မႃးယွၼ်းတီႈႁဝ်းၶႃႈ ႁဝ်းၶႃႈၵေႃႈ ႁႃႁၢင်ႈသိူဝ်မၼ်း ထုၵ်ႇလီႁဵတ်းၸိူင်ႉႁိုဝ် ၵႃႇထႃႇလွမ်ႉမၼ်း တေလႆႈၸႂ်ႉၵႃႇထႃႇဢၼ်လႂ် ႁဝ်းၶႃႈႁႃ။ ၵႃႇထႃႇမၼ်းတႄႉၵေႃႈ ႁဝ်းၶႃႈဢဝ် မိူဝ်ႈႁဝ်းၶႃႈမႃးလဵပ်ႈႁဵၼ်းၵႃႇထႃႇ တီႈၸဝ်ႈသြႃႇပၼ်ႇတိလွႆယူၼ်း မိူဝ်ႈႁဝ်းၶႃႈမႃးယူႇလွႆယူၼ်းဝၼ်းပူၼ်ႉ ဢဝ်ၵႃႇထႃႇ ပဵၼ်ၵႃႇထႃႇၵတ်ႉၶႃႈၼေႃႈ ၵႃႇထႃႇသိူဝ်လၢၵ်ႈမၢၼ်ႈ ဢဝ်ၵႃႇထႃႇၼၼ်ႉလွမ်ႉဝႆႉၶႃႈၼေႃႈ။ ယဝ်ႉၵေႃႈ ၽၢႆႇၼိူဝ်မၼ်းၼႆႉၼႃႇ ႁဝ်းၶႃႈႁဵတ်းဝႆႉၼႃႈၵုၼ်ႇၶျႃႇၶႃႈ ပၼ်ႇၶဝ်ႈ ပၼ်ႇၶဝ်ႈၼႃႈၼၼ်ႉၶႃႈၼႃႇ ပၼ်ႇၶဝ်ႈယဝ်ႉ ၸင်ႇလႆႈၶိုၼ်းပၼ်ႇဢွၵ်ႇၸိူင်ႉၼႆ မၼ်းတေပဵၼ်ပိၵ်ႉယဝ်ႉ ၸင်ႇလႆႈၶိုၼ်းၽုၺ်ႇၼၼ်ႉၶႃႈၼႃႇၼေႃႈ။ သိူဝ်ယဵၼ်း သိူဝ်ၸဵတ်းပွတ်း ဢၼ်ႁဝ်းၶႃႈႁဵတ်းၼႆႉၼႃႇ တေမီးယူႇ 10 ၸၼ်ႉ မၢႆ 1 တေႃႇထိုင်မၢႆ 10 ၼႃႇ ပေႃးဝႃႈသမ်ႉၼႆၵေႃႈ တေလႆႈသမ်ႉဢွၵ်ႇ ပိၵ်ႉတေႃႇထိုင်သီႇၸၼ်ႉၶိုၼ်ႈၼိူဝ်ယဝ်ႉၼႆ ၸင်ႇလႆႈၶိုၼ်းၽုၺ်ႇၶိုၼ်း ႁဝ်းၶႃႈႁဵတ်းဝႆႉၸိူင်ႉၼၼ်ၶႃႈၼေႃႈ။ မၼ်းတေလႆႈသၵ်းၵႂႃႇၵမ်းၸၼ်ႉ လၢႆလၢႆၶႃႈဝႃႈ ပေႃးဝႃႈ ၸိူဝ်းဢၼ်သၵ်းဝႆႉႁၢင်ႈသိူဝ်ၸဵတ်းပွတ်းၼၼ်ႉ ၶိုၼ်းတၵ်ႉမႃးႁႃႁဝ်းၶႃႈ ႁဝ်းၶႃႈတေၶိုၼ်းတၢင်ႇသထိသႂ်ႇၸႂ်ပၼ်ဢၢပ်ႈပၼ်။ ဢၼ်ပီႈၼွင်ႉၶဝ်ဢဝ်ၵႂႃႇသၵ်းၼၼ်ႉၼႃႇ မၢင်ၸိူဝ်းလႆႈဢၶၢင်ႉတီႈႁဝ်းၶႃႈၵႂႃႇသၵ်း ၼႆၵေႃႈမီးၶႃႈၼႃႇ။ မၢင်ၸိူဝ်းဢမ်ႇလႆႈဢၶၢင်ႉတီႈႁဝ်းၶႃႈၵႂႃႇႁၼ်ႁၢင်ႈဢၼ်လႄႈ ပိူၼ်ႈဢဝ်တၢင်ႇၼၼ်ႉၼႆၵေႃႈ လႆႈလီဢဝ်ၵႂႃႇသၵ်းၼႃႇ။ ပေႃးဝႃႈ မၼ်းတိူဝ်ႉၶိူၵ်ႈတီႈတူဝ်ပီႈၼွင်ႉၶဝ်ၵႂႃႇလႄႈ ႁဝ်းၶႃႈဢမ်ႇၸၢင်ႈႁဵတ်းႁိုဝ်ၸွႆႈၶႃႈၼေႃႈ။ ၼႆတႄႉ လၢတ်ႈတီႈသိုဝ်ႈသိုဝ်ႈ ႁဝ်းၶႃႈယၢမ်ႈမႃးလၢတ်ႈၼႄယူႇ။ ယွၼ်ႉသင်ၼႆ မၼ်းပဵၼ်ၵႃႇထႃႇပိၵ်ႉၵၼ်တင်း ၵႃႇထႃႇပိၵ်ႉယဝ်ႉ ၸင်ႇလႆႈၶိုၼ်းၽုၺ်ႇ ပေႃးဝႃႈဢမ်ႇသၵ်းမႅၼ်ႈၸွမ်းမၢႆမၼ်းၼႆ ၵူဝ်မၼ်းပိၵ်ႉပႅတ်ႈ ၵူဝ်မၼ်းႁႃၵိၼ်ယၢပ်ႇၼၼ်ႉၼႆၶႃႈၼႃႇ။ ပေႃးဝႃႈသၵ်းၵိုၵ်းတူဝ်ၶႃႈၼႃႇ ၼႆ မွၵ်ႈၸိူဝ်းတႄႉၵေႃႈ မႃးယွၼ်းဢၶႂၢင်ႉတီႈႁဝ်းၶႃႈ ဢဝ်ၵႂႃႇသၵ်းယူႇ ၼၼ်ႉႁဝ်းၶႃႈၶိုၼ်းပိုတ်ႇပၼ် ႁဝ်းၶႃႈႁႂ်ႈၶိုၼ်းသၵ်းၸွမ်းမၢႆလႆႈမၢႆၼၼ်ႉယူႇၶႃႈၼေႃႈ။ ၼႆႉၵေႃႈမႃးလၢတ်ႈၼႄပီႈၼွင်ႉၶဝ်ဢိတ်းၼိုင်ႈ။ ယဝ်ႉၵေႃႈ သိူဝ်ၸဵတ်းပွတ်းၼႆႉ ၸႂ်ႉလႆႈၽၢႆႇလႂ်လၢႆလၢႆၼႃႇ တႄႉၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ မၼ်းမွင်ၸိူဝ်းဢဝ်ၵႂႃႇၸႂ်ႉၼႂ်းၽၢႆႇသူးလၢပ်ႈၵေႃႈ ၸႂ်ႉလႆႈၶႃႈ။ မွင်ၸိူဝ်းဢဝ်ၵႂႃႇၸႂ်ႉၼႂ်းၽၢႆႇႁႄႉၵင်ႈၵေႃႈ ၸႂ်ႉလႆႈ။ မွင်ၸိူဝ်းဢဝ်ၵႂႃႇၸႂ်ႉၼႂ်းၽၢႆႇႁႄႉပယေႃးၵ ႁႄႉၽိူဝ်ႉႁႄႉၽီ ၸႂ်ႉလႆႈ။ ဢၼ်ပိူၼ်ႈၶိုၼ်းလၢတ်ႈမႃးၸိူဝ်းၼၼ်ႉၵေႃႈ မီးတင်းၼမ်ယူႇၶႃႈၼေႃႈ။ မွင်ၵေႃႉၼႆႉ သုၵ်ႉသွင်ႇသိူဝ်ၸဵတ်းပွတ်းၼႆႉၵေႃႈ ႁၼ်ပိူၼ်ႈယူႇတၢင်းၼွၵ်ႈမၼ်းႁၼ်ၼၼ်ႉၶႃႈၼႃႇၼေႃႈ။ မီးသိူဝ်လူင်ပႆၵႂႃႇၸွမ်းလင်ၶဝ်ၸိူဝ်းၼၼ်ႉ မိူဝ်ႈပိူၼ်ႈလၢတ်ႈၼိုင်ႈၵေႃႉသွင်ၵေႃႉတႄႉ ၶဝ်ဢမ်ႇယုမ်ႇ။ ၽိူဝ်ႇဝႃႈ ဢူႈမႄႈၶဝ်ၵေႃႈႁၼ် ၼႂ်းပီႈၼွင်ႉၸၢဝ်းၶိူဝ်းၶဝ်ၵေႃႈႁၼ်ၼႆ တၵ်ႉမႃး ၶဝ်ၸင်ႇလႆႈယုမ်ႇၼၼ်ႉၶႃႈၼႃႇၼေႃႈ။ ၶဝ်ယုမ်ႇဝႃႈ ဢေႃႈ သိူဝ်ၸဵတ်းပွတ်းၼႆႉ မီးဢၼ်ပႂ်ႉတႄႉၼႆၵေႃႈ ၶဝ်ၶိုၼ်းလၢတ်ႈမႃးတီႈၶႃႈ။ မၢင်ၸိူဝ်းသမ်ႉ ဢဝ်ဝႆႉၸွမ်းသႅင်ႇၸွမ်းလၢၼ်ႉ မိူဝ်ႈပၢတ်ႈပူၼ်ႉၶႃႈ တင်းတၢင်ႇၼႄၵႂႃႇယူႇၶႃႈၼႃႇ။ တီႈသႅင်ႇဢၼ်ၶဝ်ပိုတ်ႇဝႆႉၼၼ်ႉၼႃႇ မိူဝ်ႈတႄႇမၼ်းၶၢႆ ၶဝ်ၶၢႆလၢၼ်ႉတၢင်းၵိၼ် ဢႃႁၢၼ်ၼၼ်ႉၶႃႈၼႃႇၼေႃႈ။ ၶဝ်ဢမ်ႇၶၢႆလီၼၼ်ႉၶႃႈၼႃႇ။ မႃးပုၵ်ႉၸေႃႇဢဝ်သိူဝ်ၸဵတ်းပွတ်းၶဝ်ၼႆႉၵေႃႈ ဢဝ်ၵႂႃႇသုင်းသွင်ႇၼႆ ၵူၼ်းၵိုၼ်းငိုၼ်းၶွၼ်ႈမႃး ၶၢႆလီမႃး ၶဝ်တင်းလူႇတၢၼ်းမႃးငိုၼ်းယူႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်ၶိုၼ်းလၢတ်ႈမႃးၵေႃႈမီး။ ယဝ်ႉၵေႃႈ ၸိူဝ်းဢၼ် မိူဝ်ႈၶဝ်လႆႈပၢႆႈၽေးတီႈၼမ်ႉၶမ်းၼၼ်ႉ ဝၼ်းပူၼ်ႉၶႃႈ တၢင်ႇယူႇ ၶႃႈႁတ်းလၢတ်ႈၼႄယူႇ။ ဢၼ်ၼၼ်ႉၵေႃႈ ၶႃႈၵေႃႈယၢမ်ႈလၢတ်ႈယူႇ။ ၶဝ်ပၢႆႈၽေးၵေႃႈ ပိူၼ်ႈပွႆႇမၢၵ်ႇမႃးတူၵ်းသႂ်ႇတီႈဢၼ်ႁိမ်း ဢၼ်ၶဝ်ပၢႆႈၽေးလႄႈ မၢၵ်ႇဢမ်ႇတႅၵ်ႇၸိူဝ်းၼၼ်ႉ ၶဝ်လၢတ်ႈမႃးၶိုၼ်းၵၼ်ၼႃႇ။ ဢၼ်ၼႆႉၼႆႉ သိူဝ်ၸဵတ်းပွတ်းၼႆႉ ၸႂ်ႉလႆႈၽၢႆႇသင်ၼႆတႄႉၵေႃႈ ယူႇတီႈပီႈၼွင်ႉၶဝ်သုင်းသွင်ႇ ယူႇတီႈပီႈၼွင်ႉၶဝ်ယုမ်ႇယမ် ပီႈၼွင်ႉၶဝ်ယုမ်ႇယမ်ၸိူင်ႉႁိုဝ် ၶႂ်ႈလႆႈၽၢႆႇၸိူင်ႉႁိုဝ်ၼႃႇ မၼ်းတေလႅၵ်ႈလၢႆႈပၼ်ၶႃႈၼေႃႈ။ လၢႆႈပၼ်ၸွမ်းၼင်ႇၸႂ်ပီႈၼွင်ႉၶဝ် ၶႂ်ႈလႆႈၶႂ်ႈပဵၼ်။ မိူဝ်ႈႁဝ်းၶႃႈတေၸႃႉႁဵတ်းတႄႉ ႁဵတ်းဝႆႉႁႂ်ႈပဵၼ်ၽၢႆႇႁႄႉၵင်ႈၶႃႈၼေႃႈ။ ႁၢင်ႈသိူဝ်ၸဵတ်းပွတ်းၼႆႉ မၼ်းတေယဵပ်ႇၵွင်ႈယဵပ်ႇလႅဝ်း မၼ်းတေပဵၼ်ၸိူင်ႉၼၼ် ႁဵတ်းဝႆႉၽၢႆႇႁႄႉၵင်ႈ။ ၵူၺ်းၼႃႇဝႃႈ ထိုင်တီႈဢၼ်ႁဝ်းၶႃႈႁဵတ်းဢွၵ်ႇ ဢၼ်ႁဝ်းၶႃႈတၢင်ႇသထိသႂ်ႇၸႂ် ႁဝ်းၶႃႈႁဵတ်းဝႆႉ လေႃးၼိူဝ်ႉလဵၵ်းလႆ လဵၵ်းလႆၼႆႉၵေႃႈ လဵၵ်းလႆ သူႇရိယ လဵၵ်းလႆမဵတ်ႉၾူၼ် လဵၵ်းလႆထွင်းပႃႈလၢႆ မၼ်းတေပဵၼ်ၽၢႆႇမဵတ်ႉတႃႇၵေႃႈပႃး ၽၢႆႇသူးလၢပ်ႈၵေႃႈပႃး ၽၢႆႇၼႃႈၵၢၼ်တၢင်းငၢၼ်းၸိူဝ်းၼႆႉၵေႃႈပႃး ၽၢႆႇႁႄႉၵင်ႈၵေႃႈပႃး ယွၼ်ႉၼၼ်တေၸႂ်ႉလႆႈ ၼႂ်းၵူႈၽၢႆႇၽၢႆႇယူႇ။ ၼႂ်းဢထႃႇရသၸိူဝ်းၼႆႉၵေႃႈ ႁဝ်းၶႃႈသႂ်ႇပႃးၼႆႉ မၼ်းတေၸွႆႈႁႄႉၵင်ႈလႆႈၵူႈပိူင်ပိူင် ယဝ်ႉၵေႃႈၸွႆႈလႆႈလွင်ႈၼႃႈၵၢၼ်တၢင်းငၢၼ်း လွင်ႈၽၢႆႇမဵတ်ႉတႃႇ ၵူႈလွင်ႈလွင်ႈ ၸႂ်ႉတိုဝ်းလႆႈယူႇၶႃႈၼေႃႈ။ ၸိူဝ်းဢၼ်ပီႈၼွင်ႉၶဝ်လၢတ်ႈမႃးၸိူဝ်းၼၼ်ႉၵေႃႈ မီးထႅင်ႈတင်းၼမ် ၸိူဝ်းဢၼ်ၵႂႃႇထူပ်းၽေးၵိုင်ႉၵၢင်ႉၼႆလႄႈ ဢမ်ႇမီးႁွႆးၸဵပ်းႁွႆးမၢတ်ႇသင်ၸိူဝ်းၼႆႉ ဢၼ်ပီႈၼွင်ႉၶဝ်လၢတ်ႈမႃးၵေႃႈ ယၢမ်ႈမီးယူႇၶႃႈၼေႃႈ။ မွင်ဢၼ်မွင်မဵဝ်းၼႆႉ ႁဝ်းၶႃႈတင်းတိုၵ်ႉဢဝ်တၢင်ႇၼႄဝႆႉယူႇ။ မိူဝ်ႈၽေးဢိၼ်ႇသၼ်ႇ တီႈဝဵင်းလိူဝ်ႇၼႆႉ ထႅင်ႈတီႈၼိုင်ႈ ဢမ်ႇပႆႇႁိုင်ၶႃႈၼႃႇ။ ဢၼ်ၼၼ်ႉ ၼၼ်ႉၵေႃႈ သုင်းသွင်ႇ ၶူဝ်းသွင်ႇ သိူဝ်ၸဵတ်းပွတ်းၼႆႉၵေႃႈ မၼ်းတူင်ႉၼၼ်ႉၶႃႈၼႃႇၼေႃႈ။ မိူဝ်ႈဢိၼ်ႇတေသၼ်ႇ မိူဝ်ႈၽႅၼ်ႇလိၼ်တေဝႆၼႆႉ မၼ်းတူင်ႉၼႆလႄႈ မၼ်းၼႂ်းၸႂ်မၼ်းဢမ်ႇလီလႄႈ မၼ်းပဵၼ်မုၼ်ၸၢင်းၶႃႈၼႃႇ။ ဢွၵ်ႇမႃးၼွၵ်ႈၵျွင်းၼႆလႄႈ ၶိုၼ်းမႃးၼင်ႈယူႇတီႈႁူမ်ႈမႆႉ တီႈဢမ်ႇၸမ်ဢမ်ႇၵႆၵျွင်းၼၼ်ႉ ၽိူဝ်ႇဝႃႈ ၽႅၼ်ႇလိၼ်ဝႆမႃး ဢိၼ်ႇသၼ်ႇမႃးၼႆႉ ၵျွင်းၼႆႉၵူၼ်ႇၼႆႉ ၼႂ်းဢၼ်လႄႈ ၶဝ်တိုၵ်ႉလဵပ်ႈႁဵၼ်းလိၵ်ႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈတင်းႁၼ်ၶၢဝ်ႇမၼ်းယူႇၶႃႈၼေႃႈ။ ဢၼ်လႄႈၵူၼ်း မုၼ်ၸဝ်ႈမုၼ်ၸၢင်းတၢႆၼမ်ၼၼ်ႉ လွၼ်ႇၼမ်ၼၼ်ႉ ၼႂ်းၼၼ်ႉၼႆႉ မၼ်းၶိုၼ်းလၢတ်ႈမႃးၵမ်းလဵဝ်ၶႃႈၼႃႇ။ ဢၼ်ၼၼ်ႉၵေႃႈ မၼ်းဝႃႈ ၶူးသြႃႇႁဝ်း ပေႃႈသြႃႇႁဝ်း လႆႈပၼ်သၢႆၸႂ်မႂ်ႇ ၶႃႈႁဝ်းယဝ်ႉ မၼ်းပဵၼ်မုၼ်ၸၢင်းၵၼ်ၶႃႈၼႃႇ။ မၼ်းမႃးလၢတ်ႈ ယုမ်ႇယမ်တႄႉတႄႉဝႃႈဝႃႈၼၼ်ႉၶႃႈၼႃႇၼေႃႈ။ ၼပ်ႉယမ်တႄႉတႄႉဝႃႈဝႃႈ မၼ်းလွတ်ႈသၢႆၸႂ်မႃး မၼ်းၵေႃႈၸူမ်းၼႃႇ။ ဢၼ်ၼႆႉတႄႉၵေႃႈ ၸႂ်ႉလႆႈၽၢႆႇသင်လၢႆလၢႆၼႆ မွင်ၸိူဝ်းၽၢႆႇႁႄႉၵင်ႈ ၽၢႆႇႁႄႉၽေးပယေႃးၵ ၽၢႆႇသူးလၢပ်ႈ ၽၢႆႇၵူၼ်းၵိၼ်ငိုၼ်းၶွၼ်ႈ ၽၢႆႇမဵတ်ႉတႃႇ ၸႂ်ႉလႆႈၵူႈၽၢႆႇၽၢႆႇယူႇၶႃႈၼေႃႈ။ မႂ်ႇသုင်ၵၼ်။